ပွႆႇဝၢင်းလႆႈသေ ၵေႃႈမီးတၢင်းသိူဝ်း။ ၽူႈဢၼ်မီးတၢင်းဝူၼ်ႉၼႂ်းၸႂ်ဝႃႈ တူဝ်ၵႃႇယၼႆႉ ပဵၼ်ၶွင်ၵဝ်၊ ႁၢင်ႈၽၢင်ၼႆႉ ပဵၼ်ၶွင်ၵဝ်၊ ၽူႈမီးတၢင်းဝူၼ်ႉၸိူင်ႉၼင်ႇၼႆၼႆႉ ပဵၼ်ၽူႈဢၼ်မီးလွင်ႈယိုတ်းမၼ်ႈပၼ်ႇၵႅၼ်ႇ ဢမ်ႇႁူႉၸၵ်းလွင်ႈပွႆႇဝၢင်း။ မိူဝ်ႈဢမ်ႇႁူႉၸၵ်းလွင်ႈပွႆႇဝၢင်းယဝ်ႉၵေႃႈ တေဢမ်ႇမေႃပွႆႇဝၢင်း။ ပေႃးဢမ်ႇမေႃပွႆႇဝၢင်းယဝ်ႉၵေႃႈ တေမီးတၢင်းတုၵ်ႉ။ မိူဝ်ႈဢႃႇယုၵႄႇထဝ်ႈမႃး မီးယေႃးၵႃႇတၢင်းပဵၼ်ၵူႈပိူင်ပိူင် မႃးပူၼ်ႉပႅၼ်တူဝ်ၵႃႇယၼႆႉ။ မိူဝ်ႈမီးယေႃးၵႃႇတၢင်းပဵၼ်ၵူႈပိူင်ပိူင် မႃးပူၼ်ႉပႅၼ်တီႈတူဝ်ၵႃႇယၼႆႉယဝ်ႉ တၢင်းတုၵ်ႉတၢင်းသဵင်ႈၵေႃႈ မႃးႁူမ်ႈတုမ်ၵၼ်ဝႆႉယူႇတီႈတူဝ်ၵႃႇယ ဢၼ်ၸဝ်ႈၵဝ်ႇမီးတၢင်းဝူၼ်ႉႁၼ်ဝႃႈ တူဝ်ၵႃႇယၼႆႉ ပဵၼ်ၶွင်ၵဝ်။ မိူဝ်ႈယူႇႁိုင်မႃး ဢႃႇယုယႂ်ႇၶိုၼ်ႈမႃး တၢင်းၵႄႇထဝ်ႈၵေႃႈ ၶဝ်ႈမႃးယႃႉတဝ်တီႈႁၢင်ႈၽၢင်ၼႆႉ မႃးပူၼ်ႉပႅၼ်တီႈႁၢင်ႈၽၢင်ၼႆႉ ဢၼ်ၸဝ်ႈၵဝ်ႇၼၼ်ႉ မီးတၢင်းဝူၼ်ႉၼႂ်းၸႂ်ဝႃႈ ႁၢင်ႈၽၢင်ၼႆႉ ပဵၼ်ၶွင်ၵဝ်။ မိူဝ်ႈယူႇႁိုင်မႃး ဢႃႇယုၵႄႇထဝ်ႈမႃး တီႈတူဝ်ၵႃႇယလႄႈႁၢင်ႈၽၢင်ၼႆႉ မီးတၢင်းတၢႆၶဝ်ႈမႃးၽၢၵ်ႇယၢၼ် တူဝ်ၵႃႇယၶွင်ၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇမီးတၢင်းဝူၼ်ႉၼႂ်းၸႂ်ဝႃႈ တူဝ်ၵႃႇယၼႆႉ ပဵၼ်ၶွင်ၵဝ်။ ယၢမ်းၼႆႉ တူဝ်ၵႃႇယၼၼ်ႉ ဢမ်ႇၸႂ်ႈၶွင်ၸဝ်ႈၵဝ်ႇယဝ်ႉ။ မိူဝ်ႈတၢင်းတၢႆမႃးၽၢၵ်ႇယၢၼ်သၢႆၸႂ်ၶွင်ၸဝ်ႈၵဝ်ႇၵႂႃႇယဝ်ႉ တူဝ်ၵႃႇယၼႆႉၵေႃႈ ပဵၼ်ၶွင်ၼဝ်ႈပူၺ် ပဵၼ်ၶွင်တႅၵ်ႇလူႉၵွႆ ပဵၼ်ၶွင်ဢမ်ႇၸႂ်ႈတူဝ်ၵဝ်ႇ ပဵၼ်ၶွင်ၶၢမ်ႇယၢပ်ႇ ပဵၼ်ၶွင်ဢမ်ႇထွမ်ႇၵႂၢမ်း ပဵၼ်ၶွင်တိုၼ်းႁဵတ်းႁၢႆႉၵႂႃႇ။ ၶူဝ်းၶွင်တင်းလၢႆ မီးၵူႈပဵၼ်တီႈဝၢင်းၶၢပ်ႈတူဝ် တေဢွၼ်ဢဝ်ၽူႈတၢႆၼၼ်ႉၵႂႃႇ။ လုပ်ႇတင်းလၢႆ ပဵၼ်သီၼင်ႇသီၼူၵ်ႉၵႃႈၶူဝ် ၸိုဝ်ႈသဵင်တင်းလၢႆ ႁၢႆလၢႆၵႂႃႇၼႂ်းလူမ်း။ ၵူႈၸိူဝ်ႉၵူႈလွင်ႈၶွင်တူဝ်ၵႃႇယၸဝ်ႈၵဝ်ႇၼၼ်ႉ သုတ်းသဵင်ႈတီႈပႃႈႁဵဝ်ႈ။ တီႈသုတ်းမၼ်း လွင်ႈလီလွင်ႈၸႃႉ ဢၼ်ၸဝ်ႈၵဝ်ႇလႆႈႁဵတ်းလႆႈသၢင်ႈဝႆႉ လူၺ်ႈၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၶွင်ၸဝ်ႈၵဝ်ႇၼၼ်ႉၵူၺ်း ဢၼ်တေၸပ်းၸွမ်းႁွမ်းပႆ ၽူႈတၢႆၼၼ်ႉၵႂႃႇလႆႈ။ ယၢမ်းလဵဝ်ၼႆႉ ႁဝ်းတိုၵ်ႉမီးသၢႆၸႂ်ယူႇ၊ တူဝ်ၶိင်းတိုၵ်ႉၵႅၼ်ႇၶႅင်ယူႇ၊ သၢႆတႃတိုၵ်ႉၸႅင်ႈလႅင်းယူႇ၊ ႁူၵေႃႈပၢင်ႇၸႅင်ႈလီ၊ ၶဵဝ်ႈတိုၵ်ႉတဵမ်ႁိူၵ်ႇ၊ လင်တိုၵ်ႉသိုဝ်ႈ၊ ၶူၼ်ႁူဝ်တိုၵ်ႉလမ်။ ပေႃးဝၼ်းၼိုင်ႈ ၶၢဝ်းယၢမ်းႁိုင်မႃး ၵူႈၸိူဝ်ႉၵူႈလွင်ႈၵေႃႈ ပိၼ်ႇလၢႆႈပဵၼ်တၢင်ႇပိူင်။ မီးတႃၵေႃႈ ဢမ်ႇၸႅင်ႈလႅင်း၊ မီးႁူၵေႃႈ ဢမ်ႇလႆႈငိၼ်း၊ မီးၶူႈလင်ၵေႃႈ ဢမ်ႇလႆႈဢၢႆသႅဝ်၊ မီးလိၼ်ႉၵေႃႈ ဢမ်ႇလႆႈဢႃႇႁႃႇရ၊ မီးတူဝ်ၵေႃႈ ပဵၼ်ၼိူဝ်ႉၼင် ႁဵဝ်ႇယုၼ်ႇ ယွၼ်ႇယၢၼ်း၊ မီးတူဝ်ဢၼ်ၵႂၢမ်းၵႂႃႇတၢင်းၼႃႈ၊ မီးၶွၼ်ႉတဝ်ႉပဵၼ်တီႈပိုင်ႈဢိင်၊ မီးၸႂ်ဢၼ်ဢမ်ႇမေႃပွႆႇဝၢင်း၊ မီးလွင်ႈယိုတ်းမၼ်ႈပၼ်ႇၵႅၼ်ႇ ၼႂ်းၶူဝ်းၶွင်ၵူႈပိူင်ပိူင်၊ ၼႂ်းၸိုဝ်ႈသဵင်ၵူႈပိူင်ပိူင်၊ ၼႂ်းလၢပ်ႈသၵႃႇရၵူႈပိူင်ပိူင်၊ ၼႂ်းႁၢင်ႈၽၢင်တူဝ်ၶိင်းတင်းသဵင်ႈ ၵွပ်ႈပိူဝ်ႈဢုပႃႇတၢၼ်ႇ လွင်ႈယိုတ်းမၼ်ႈပၼ်ႇၵႅၼ်ႇ ၵူႈလွင်ႈလွင်ႈ ပဵၼ်ၽူႈၸူမ်ယူႇၼႂ်းတၢင်းတုၵ်ႉ၊ ပဵၼ်ၽူႈမူဝ်းမဝ်းယူႇၼႂ်းလေႃးၵႃႉ၊ ပဵၼ်ၽူႈလႆႈတၢႆၵိူတ်ႇတၢႆၵိူတ်ႇယူႇၼႂ်းသမ်ႇသရႃႇ၊ မၢင်ၶၢဝ်းၵိူတ်ႇပဵၼ်ၵူၼ်း၊ မၢင်ၶၢဝ်းၵိူတ်ႇပဵၼ်ၶုၼ်ၽီၶုၼ်သၢင်ထေႇဝတႃႇ၊ မၢင်ၶၢဝ်းၵိူတ်ႇပဵၼ်ပိၵ်ႉတႃႇ၊ မၢင်ၶၢဝ်းၵိူတ်ႇပဵၼ်သတ်းတိရိတ်ႉသၢၼ်ႇ၊ မၢင်ၶၢဝ်းၵိူတ်ႇပဵၼ်သတ်းငရၢႆး။ ၵွပ်ႈလွင်ႈၵိူတ်ႇတၢႆပၼ်ႇတူင်ႇပၼ်ႇတူင်ႇ ထူင်ႇထူင်ႇထဵဝ်ႈထဵဝ်ႈ ယူႇတီႈၼႂ်းသမ်ႇသရႃႇလူင်ၼႆႉလႄႈ ၼိူဝ်ၽိုၼ်ၽႅၼ်ႇလိၼ်ပတၽီးၼႆႉ ဢမ်ႇမီးတီႈလႂ် ဢၼ်ဢမ်ႇပဵၼ်တီႈယူႇၵဝ်ႇႁဝ်း၊ ဢမ်ႇမီးတီႈလႂ် ဢၼ်ဢမ်ႇပဵၼ်တီႈၽင်တူဝ်တၢႆႁဝ်း လႄႈ ဢမ်ႇမီးတီႈလႂ် ဢၼ်ဢမ်ႇပဵၼ်တီႈၽင်ႁူၵ်ႈၽင်ႁႄႇႁဝ်း။ ၵွပ်ႈပိူဝ်ႈႁဝ်းဢမ်ႇထွၼ်လႆႈဢုပႃႇတၢၼ်ႇ လွင်ႈယိုတ်းမၼ်ႈပၼ်ႇၵႅၼ်ႇ ၼႂ်းလေႃးၵႃႉၼႆႉလႆႈ ႁဝ်းလႄႈၸိူဝ်းသူတင်းလၢႆ ၸင်ႇလႆႈတုၵ်ႉၶၶၢၼ်ၸႂ် ၵိူတ်ႇတၢႆ ၵိူတ်ႇတၢႆပၼ်ႇတူင်ႇ ယူႇၼႂ်းလေႃးၵႃႉသမ်ႇသရႃႇလူင်ၼႆႉ ဢမ်ႇသုတ်းဢမ်ႇသဵင်ႈ။ ၵွပ်ႈပိူဝ်ႈႁဝ်းလႄႈသူတင်းလၢႆ ဢမ်ႇႁူႉဢရိယသၸ်ႉၸႃႇသီႇပႃးလႄႈ ႁဝ်းလႄႈသူတင်းလၢႆ ၸင်ႇလႆႈတၢႆၵိူတ်ႇတၢႆၵိူတ်ႇယူႇတီႈၼႂ်းလေႃးၵႃႉသမ်ႇသရႃႇ ဝူတ်ႈတုၵ်ႉၶလူင်ၼႆႉ ဢမ်ႇလုတ်ႈပူၼ်ႉလႆႈ ဢမ်ႇႁႃတၢင်းဢွၵ်ႇႁႂ်ႈလုတ်ႈပူၼ်ႉ လေႃးၵသင်ႇသႃႇရႃႇလူင်ၼႆႉလႆႈ၊ ၼင်ႇႁိုဝ်တေလုတ်ႈပူၼ်ႉ လွင်ႈတၢင်းတုၵ်ႉ တီႈၼႂ်းလေႃးၵသင်ႇသႃႇရႃႇလူင်ၼႆႉလႆႈသေ တေဢမ်ႇလႆႈမႃးၵိူတ်ႇတၢႆ ပၼ်ႇတူင်ႇ ထူင်ႇထူင်ႇထဵဝ်ႈထဵဝ်ႈယူႇ ၸိူင်ႉၼင်ႇၼႆထႅင်ႈ ၼၼ်ႉမီးတၢင်းလဵဝ်။ တၢင်းလဵဝ်သေၼၼ်ႉသမ်ႉ ပဵၼ်ဢၼ်လႂ်။ ၼၼ်ႉၵေႃႈပဵၼ် ဢရိယမၵ်ႉၵၢင်ႇပႅတ်ႇပႃး။ ၼိုင်ႈ သမ်ႇမႃႇတိတ်ႉထိ လွင်ႈႁၼ်ထုၵ်ႇမႅၼ်ႈ။ သွင် သမ်ႇမႃႇသင်ႇၵပ်ႉပ လွင်ႈဝူၼ်ႉထုၵ်ႇမႅၼ်ႈ။ သၢမ် သမ်ႇမႃႇဝႃႇၸႃႇ လွင်ႈလၢတ်ႈၸႃထုၵ်ႇမႅၼ်ႈ။ သီႇ သမ်ႇမႃႇၵမ်ႇမၼ်ႇတႃႇ လွင်ႈႁဵတ်းသၢင်ႈထုၵ်ႇမႅၼ်ႈ။ ႁႃႈ သမ်ႇမႃႇဢႃႇၸီႇဝ လွင်ႈႁႃလဵင်ႉတွင်ႉထုၵ်ႇမႅၼ်ႈ။ ႁူၵ်း သမ်ႇမႃႇဝႃႇယႃႇမ လွင်ႈၵျၢင်ႉၵမ်ထုၵ်ႇမႅၼ်ႈ။ ၸဵတ်း သမ်ႇမႃႇသတိ လွင်ႈမီးသတိ ၶုၵ်းၶူၼ်ႉထုၵ်ႇမႅၼ်ႈ။ ပႅတ်ႇ သမ်ႇမႃႇသမႃႇထိ လွင်ႈတင်ႈၸႂ်မၼ်ႈထုၵ်ႇမႅၼ်ႈ။ ၼႆႉလႄႈ ပဵၼ်ႁူၼ်တၢင်းပတိပတႃႇ ပိူဝ်ႈဢွၵ်ႇပူၼ်ႉတၢင်းတုၵ်ႉတင်းသဵင်ႈ ၼင်ႇၼႆ။